လိၼ်ပီႈဢၸႃႇ သင်ၼွင်ႉတႄႇပၢၼ်မွၵ်ႇ မူၺ်ႉၵတ်းၼႃႈတူႉတၢင်ႇတွႃႇ ဢၼ်ၼႆႉၶမ်းၵေႃႈပဵၼ်ပီႈၼေႃႈ ယႃႇႁႂ်ႈၼူၼ်းဢွၼ်ႇတွၼ်ႈ ၽွင်းမိူဝ်ႈၵၢင်ဝၼ်း။ ၸူမ်းယဝ်ႉ ၸူမ်းယဝ်ႉ သင်ၼိုင်ႈၼွင်ႉ လူင်မွၵ်ႇၼႃႈပၼ်ပီမႃးၼႆႉ ႁႂ်ႈပဵၼ်ပီမၢႆတွင်း ယႃႇႁႂ်ႈလူမ်းႁူဝ်ၸႂ်ဢွၼ်ႇ ၽွင်းပီတူၵ်းၼႃႈသိၵ်းၼၼ်ႉ ယိၼ်းၸူမ်းယဝ်ႉၼႃႈ သင်ၼိုင်ႈၼွင်ႉ။ ၸႂ်ၵေႃႈပဵၼ်ပီႈၸဝ်ႈယၢမ်းမိူဝ်ႈ သူပီႈပႆၵႃႈမိူဝ်ႈၵႃႈဝၼ်းၵေႃႈၶႃႈမႄႈ ၼေႃႇမူႇလီႇ ဢႅင်ႇဢီႈ ၼွင်ႉယိင်းဢႃႇ ပီႈၽၵ်းမႅင်ႇ သူၼႆႉ တီႈၵွႆမိူဝ်ႈ ၸႂ်ယႃႇႁႂ်ႈၼူၼ်းဢွၼ်ႇတွၼ်ႈ ၽွင်းမွႆးလပ်းတႃၼေႃႈ ၼေႃႈပၢၼ်ၶတ်းတေဝႃႈ သႅင်ၼွင်ႉတၢင်ႇၵႂႃႇ သူဢိူဝ်ႈ ပဵၼ်ပီႈယႃႇႁႂ်ႈၼူၼ်းဢွၼ်ႇတွၼ်ႈ ၽွင်းမွႆးလပ်းတႃၼၼ်ႉ ဢိူဝ်ႈပီႈ ဢိူဝ်ႈပီႈၼႃႈ။ သင်ဝႃႈၼႆ တေတူၺ်းၵႂႃႇလူးပီႈၼႃႈ၊ ၼွင်ႉပီႈၵေႃႈ တေယူႇသႃႇသႃႇ ပီႈၵႂႃႇၵေႃႈ ပျေႃႇၼႃႈပီႈၼႃႈ၊ ယႃႇႁႂ်ႈမီးသေတႃႉလေႃႇ ယွႆႈယွတ်ႈတႃႇႁေႃး ၶႃႈမိူဝ်ႈၸဝ်ႈလဵင်ႉသႃႇ ၼႃႈၸႂ်ဝုၼ်ႇၸွမ်း သုၸုၼ်ႇ သူပီႈၼၢင်းၼွင်ႉတၢင်းလင်ၼေႃႈ။ ဢၼ်ၼႃႈၼႆႉ ၸၢႆးၵေႃႈပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈပီႈၶိုၼ်ႈၼႃႈၵၼ် တီႈလွႆတႃႇပႃႇပၼ်ၵေႃႈၶႃႈမိူဝ်း ပီႈဝုၼ်ႇၸမ် ၸိုင်ႇဢႃႇ သႅင်လိုၼ်းၼႃႈ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ၽွင်းပီႈၽၢတ်ႇၼွင်ႉၵႂႃႇလႆႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႈ ၵေႃႉႁၵ်ႉၶွင်ပီႈ။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢသေႇတႃႇလေႃႇ ယွႆႈယွတ်ႈတႃႇႁူဝ်မၢၵ်ႇဢၵႅမ်ႇ ၶႃႈမိူဝ်ႈမၼ်းထႅင်ႈႁႅင်းၸိုင်ဢႃႇ သႅင်လိၵ်ႈလိုၼ်း တေပႆမွင်းလဝ်ႈ။ ၸၢႆးၵေႃႈပဵၼ်ပီႈၸၢႆး သင်သိုဝ်ႉၶမ်းပီႈမႃးသင်သဝ်း တီႈၼႂ်းဝၢၼ်ႈၵွၼ်ႇ ထုင်ႉတႅင်ႇလၢပ်ႈမိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈၼေႃႈ သႅင်ၼွင်ႉယိင်းၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ဝၢင်းဝႆႉတၢင်းသူၼႃႈပီႈၼႃႈၼေႃႈ။ သင်ဝႃႈၼႆ တေတူၺ်းၵႂႃႇလူးပီႈၼႃႈ ပေႃးလႆႈပီႈမိူဝ်ႈသဝ်းသေ ၼႂ်းဝၼ်းၼႆႉ သွၼ်ပီႈ မီးသေလုၵ်ႈၶုၼ်လုၵ်ႈၼၢင်း လုၵ်ႈဢႃႇမၢင်ႇမၼ်းၶမ်းၵေႃႈ ပဵၼ်ပီႈၸဝ်ႈ ၸၢႆးပီႈမၢင်ႇ ဢထၢင်ႇဢွၼ်ႇၶမ်း ပီႈႁဝ်းယႃႇပေဝႆႉမၼ်းသုင်မႃးၼေႃႈ။ တမ်းၸႂ်လႃႈ တမ်းၸႂ်လႃႈ ပေႃးၵၼ်ၼႃႈပီႈၼႃႈ။ ဢၼ်ၼႃႈၼႆႉၶႃႈၵေႃႈ ပဵၼ်ပီႈၸၢႆး ၼႂ်းသဵၼ်ႈၸႂ်ၼွင်ႉယိင်းသၢင်ႇသဝ်း ပႃႈလင်ပႃႈလိုၼ်းၼႆႉ ၵေႃႈပီႈမိူဝ်ႈၶဝ်ပဵၼ်သူႇသူႇ ၶဝ်ၶဝ်ႁဵတ်းလူၼ်ႉၼႂ်းလုၵ်ႈမေး ပိူၼ်ႈသေလိုမ်းပႅတ်ႈတင်း သဵင်သႅင်ၼၢင်း ပီႈသႅင်ၼၢင်း။ တႃႇဝႃႈ ပီႈတေမိူဝ်းႁၼ်သေ ၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဢဝ်ၼၼ်ႉ ၸိုင်ဢမ်ႇပဵၼ်လႆႈ ဢမ်ႇပဵၼ်လႆႈ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆ တေပီႈၼွင်ႉပီႈဢႃႇ ၵူႈပီႈလိုမ်းၵႂႃႇ ဢၵျၢင်ႉဝႃႈ သိုပ်ႇၸႃႇပီႈမွင်းပႆ ၽႃႇယႃႇၼွၵ်ႈ ၵေႃႈပီႈမွင်းၶိုၼ်ႈၼႃႈပွင်ႇၽႅဝ်လိၵ်ႈယိင်း။ ၸၢႆးၵေႃႈပဵၼ်ပီႈၸၢႆး တွၼ်ႈႁဝ်းတီႈၼွၵ်ႈသင်သဝ်း ပႃႈလင်ပႃႈလိုၼ်းၼႃႈ ၵေႃႈမွင်းႁႂ်ႈပူႇလီပဵၼ်ၼုၼီႉလုၵ်ႈမေး ပီႈမၢၼ်ႈယႃႇ ၶမ်းပီႈယႃႇၵႂႃႇ ဢဝ်ပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ႁိင်ၼွင်ႉတႅၼ်းတၢင်ႇ ယႃႇၵႂႃႇဢဝ်လုၵ်ႈၼႆႉ လုၵ်ႈယိင်းပိူၼ်ႈမႃးၶဝ်ႈႁဵတ်းသိုၵ်းၸႃႇမၢၼ်ႈ ၶမ်းပိူၼ်ႈတႅၼ်းတၢင်ႇ ဢၼ်ၼႃႈပီႈၼႃႈ ပီႈၼႃႈၼေႃႈ။ ၸမ်ၼႃႇၼေႃႈ။ ၸမ်ၸႂ်လႃႈ ၵေႃႉႁၵ်ႉၶွင်ပီႈဢိူၺ်း။ ပီႈၵၼ်ၼႃႈၵေႃႈ ပီႈတိုၼ်းဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႇ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆတီႈပီႈ သမ်ႉမႃးတေႃႇၶႃႈတႃႉ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ် ၵေႃႈပဵၼ်ပီႈၼွင်ႉ ၸႂ်ဢွၼ်ႇၼႃႇ ပီႈတင်းၼွင်ႉ ၸိုင်ႁႂ်ႈပရိသႃႇယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းမိူဝ်ႈ ယၢမ်းမိူဝ်ႈသႅင်ၼွင်ႉလွင်ႈမုၼ်းထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵမ်း ၶိုၼ်ႈၸွမ်းတပ်ႉၵုင်ႇတပ်ႉၵႂၢင်ႈသေတူၺ်းၼႃႈပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းၵေႃႈယွၼ်းသင်ႇ သူၶႃႈၼႆႉၼိုင်ႈၶမ်ႈ ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သူၶႃႈၼႆႉၼိုင်ႈ လိုမ်းပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ယူႇတီႈသိုပ်ႇၶၢဝ်းတၢင်းၵၼ်ၼႃႇလႄႈ ၽူႈလၵ်ႉမီးတလၢင်ႇ ၸၢင်ႈၵႃႈၵေႃႈႁွၼ်ထူး ၽူႈသၢဝ်ၼွင်ႉ ၵျွင်းၸၢင်ႇၵၢၼ်ႇ ၽူႈသၢဝ်ႁၢႆ ပၢႆပႃႈၶိူင်ႈၶူဝ်းႁွႆႈ ၽႆးတၢင်းၼွၵ်ႈ ယႃႇသွၵ်ႈမႃးၸုတ်ႇၼႂ်းႁိူၼ်း ၽႆးႁိူၼ်းတႂ်ႈ ယႃႇႁႂ်ႈမႆႈႁိူၼ်းၼိူဝ် ၽႂ်ၼႄၽႂ်ၵေႃႈယႃႇ တႃႇလီၵၼ်ဢမ်ႇၸႂ်ႈ ၽႂ်ႁူႉၵေႃႈမၼ်းယၢပ်ႇ ၽႂ်ႁၢပ်ႇၵေႃႈမၼ်းၼၵ်း ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈၶႃႈ။ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ်ပိုၼ်ၽႄႈ ၵဵဝ်ႇလူၺ်ႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈႁဝ်းသွင်ၵေႃႉ လႆႈၼင်ႈႁိမ်းၽၢင်ၼမ်ႉမဝ်း ၺႃးမိူဝ်ႈၽွင်းၸူဝ်ႈမုၼ် ပွႆး 23 ထၢမ်ၵၼ်တွပ်ႇသေလႄႈ လွင်ႈႁၵ်ႉတႃႇပုၼ်ႈဢဝ် သိူဝ်ၸႂ်မႅၼ်ႈၸႂ် ဢွင်ႇၼမ်ႉမဝ်းသႂ် ၸၢႆးလႄႈၼၢင်းလႆႈလၢတ်ႈၵၼ် ဢၼ်ဝႃႈႁၵ်ႉႁဝ်းၼႆႉ ႁႂ်ႈမၼ်းယၢဝ်းလူင်ၵႂႃႇ မိူၼ်ၼမ်ႉမဝ်း။ ပေႃးၼၢင်းဢွၼ်ႇသမ်ႉ ၶိုၼ်းလႆႈၸင်းၸၢႆးပီႈၵႂၢင်ႈ ယႃႇလိုမ်းၵႂၢမ်းဢၼ်သူႁဝ်းလႆႈလၢတ်ႈၵၼ်။ ၵေႃႈႁၵ်ႉၸၢႆးပီႈ ၼွင်ႉဢိူၺ်း ယူႇၵႆၵၼ်မႃးၵေႃႈ ၸႂ်ၸၢႆးၵေႃႈ တေဢမ်ႇၸၢင်ႈႁႂ်ႈလိုမ်း။ ပီႈၸၢႆးႁၵ်ႉဢမ်ႇၸၢၼ်း ၼမ်ႉမဝ်းၵေႃႈ တိုၵ်ႉလႆႈၵႂၢင်ႈ ၼွင်ႉဢိူၺ်း ပီႈၸၢႆးဢမ်ႇၸႂ်သိူဝ်း ပီႈၸၢႆးၼမ်ႉတႃလႆ ၸၢႆးပီႈတေယွင်ႈ မႄႈၼၢင်းႁၼ်လွင်ႈငိုၼ်း ပေႃႈၼၢင်းၵေႃႈႁၼ်ၸွမ်းၵၼ်။ ၵေႃႈႁၵ်ႉၸၢႆးပီႈ ၼွင်ႉဢိူၺ်း ယူႇၵႆၵၼ်မႃးၵေႃႈ ၸႂ်ၸၢႆးၵေႃႈ တေဢမ်ႇၸၢင်ႈႁႂ်ႈလိုမ်း။ ပီႈၸၢႆးႁၵ်ႉဢမ်ႇၸၢၼ်း ၼမ်ႉမဝ်းၵေႃႈ တိုၵ်ႉလႆႈၵႂၢင်ႈ ၼွင်ႉဢိူၺ်း ပီႈၸၢႆးဢမ်ႇၸႂ်သိူဝ်း ပီႈၸၢႆးၼမ်ႉတႃလႆ ၸၢႆးပီႈတေယွင်ႈ မႄႈၼၢင်းႁၼ်လွင်ႈငိုၼ်း ပေႃႈ ပေႃႈၼၢင်းၵေႃႈႁၼ်ၸွမ်းၵၼ် ဢမ်ႇလိုမ်းဝၼ်းႁဝ်းလႆႈ ၼင်ႈႁိမ်းၽၢင်ၼမ်ႉမဝ်း ၺႃးမိူဝ်းၽွင်းၸူဝ်ႈမုၼ် ပွႆးသဝ်းသမ်ႉ ၵၢင်ၸႂ်ဢွၼ်ႇပီႈၸၢႆး ၶႂ်ႈၶိုၼ်းၵႂႃႇမၼ်းၼၢင်း ပႃးၸဵမ်ပၢၼ်ငိုၼ်းၶူဝ်းၶမ်းသေ ၵူၺ်းဝႃႈၼၢင်းပီႈၼွင်ႉဢိူၺ်း ဢမ်ႇၸၢင်ႈႁွတ်ႈမႃးလႆႈ ၵွပ်ႈၸႂ်လႆႈႁူႉၶၢဝ်ႇလွင်ႈပၢၼ်ငိုၼ်း ၸႂ်ဢဝ်ဢမ်ႇၸႂ်ႈသိူဝ်း ၵွပ်ႈၸႂ်ပဵၼ်ၵူၼ်းၽၢၼ် ပွႆႇဝၢင်းပၼ်ပီႈတီႈႁိမ်းၼမ်ႉမဝ်းသႂ် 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 ပွႆႇဝၢင်းပၼ်ပီႈတီႈႁိမ်းၼမ်ႉမဝ်းသႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယူႇတၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၼဵၵ်းတိတ်းတၢမ်း ၸွမ်းတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ် ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈလီဝူၺ်ႇလီၸင်းလီၸၢၼ်း ဝိၼ်ၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်ႉၵမ်သေလႄႈ ပိုၼ်ၽႄႈပျႃးၼႄပၼ်ၵၼ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈတူၵ်းတၢင်းယၢပ်ႇတၢင်းၽၢၼ် ပိတ်ႉၸေးၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းပေႃႈမႄႈ ၶွင်ပူႇၶွင်ၼၢႆး ပီႈၼွင်ႉႁဝ်းၶႃႈၼေႃႈ။ တဵင်ႈဢဝ်ၶဝ်ႈၼႃႇလီႇ ၵွင်မွင်းယၢမ်းမႃး လႆႈယိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ ဝွၵ်းဝၢၵ်ႇ ပၼ်တၢင်းမူၼ်ႈပျေႃႇတေႃႇၵၼ် ယိင်းလႄႈၸၢႆး ၸၢႆးလႄႈယိင်း မေႃလိုဝ်းလႄႈၼွင်ႉယိင်းသႅင်ၼုမ်ႇ ယဝ်ႉၵေႃႈ လႆႈယိၼ်းသဵင်ၵွင်ၵုၼ်ယၢဝ်းသေလႄႈ လေႃႇမူၼ်ႈတူၼ်ႈၸႂ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ပီႈလႄႈၼွင်ႉ ၼွင်ႉလႄႈပီႈၵၼ်တင်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၸၢႆးသၢႆလႅင်း ပွႆး 23 လႄႈ ၼမ်ႉမၢဝ်း ၵႂၢမ်းၸႃႉၸိူဝ်းၼႆႉၼေႃႈ ဢႃႇယု 50-60 ၶိုၼ်ႈၽၢႆႇၼိူဝ်ၵေႃႈ ယၢမ်ႈလႆႈထွမ်ႇယိၼ်းၵၼ်ယဝ်ႉ။ တႅမ်ႈၵႂႃႇၼႆႉၵေႃႈ မၢင်ၵေႃႉၵေႃႈလႆႈယိၼ်း မၢင်ၵေႃႉၵေႃႈ ဢမ်ႇပႆႇယၢမ်ႈလႆႈထွမ်ႇ ပဵၼ်ၼင်ႇၼႆၶႃႈ။ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် တီႈလႆႈသျႄးပၼ်လႄႈ ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် ၵူႈမိူဝ်ႈၵူႈဝၼ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉပဵၼ်ၶူၺ်ပဵၼ်ပႂ်ႉၼေႃႈ ၸိူဝ်းၸႃႉပဵၼ်ယႃႇတိၵႃႇ တီႈပဵၼ်ၵူၼ်းၶႄႇ ၸႃႉၸိူဝ်းၼႆႉၶႃႈ။ ၽွင်းယၢမ်းၶဝ်ႈမႃး ၼႂ်းၽွင်းယၢမ်း ပိူၼ်ႈယိူၼ်ႉၼိူဝ်ႉယိူၼ်ႉပႃၵၼ် ၼႂ်းၽွင်းယၢမ်း 10 ဝၼ်း ပီႈၼွင်ႉႁဝ်းၶႃႈၼေႃႈ တေဢဝ်လိူၼ် 11 မႂ်ႇၶိုၼ်ႈ 1 ၶမ်ႈ ပိူၼ်ႈတေယိူၼ်ႉၼိူဝ်ႉယိူၼ်ႉပႃၵၼ် ဢမ်ႇဝႃႈတၢင်းမိူင်းၶႄႇဝႃႈ တၢင်းမိူင်းထႆးဝႃႈ ၵူႈတီႈၵူႈတၢင်းၶႃႈ ပီႈၼွင်ႉၶႄႇ ပိူၼ်ႈၵႂႃႇတူၵ်းယူႇဝၢၼ်ႈလႂ်မိူင်းလႂ်သေတႃႉၼႆၵေႃႈ ပိူၼ်ႈတေယိူၼ်ႉၼိူဝ်ႉယိူၼ်ႉပႃၵၼ် ၸိူဝ်းၸႃႉမီးတၢင်းၵျၢင်ႉလီၵမ်လီ ပၢၼ်ၵူၼ်းဢဵၼ်ဢၢၼ်း တီႈတေဝႄႈတၢင်းမိူၵ်ႈတၢင်းလိူင်ႇၵၼ်ၵေႃႈ ပိူၼ်ႈတေၵိၼ်ၽၵ်းမႆႉယိူဝ်ႈၼၢင်းၶဵဝ်ၵၼ်ၶႃႈ။ ၵႃႈၽၵ်းၵေႃႈၶိုၼ်ႈထူၼ်ႈၼေႃႈ ပီႈၼွင်ႉႁဝ်းၶႃႈ ၼႂ်းၽွင်းယၢမ်းၶၢဝ်းၼႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉလႆႈၸႃႇၵႃႉ ဢေႃးၸႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ်ၽြႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈၵဵဝ်ႇၺႃး ၽႂ်လႂ်ၵဵဝ်ႇၸႃး ၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ။ ဢူဝ်ႈ တၢင်းမဵတ်ႉတႃႇတြႃး ဢေႃးဝႃႇတတြႃး ပႃႇရမီႇတြႃး ၵၢၼ်ႁဵတ်းဢၢင်ႈသၢင်ႈပွင် ၼႂ်းပၢၼ်ပဵၼ်ၵူၼ်း ထွင်ႈပိူင်ၺႃးၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵေႃႉၼၼ်ႉၵေႃႈတေလႆႈၸႂ်ႉ ၵေႃႉၼၼ်ႉၵေႃႈတေလႆႈၸၢမ်း ၵေႃႉၼၼ်ႉၵေႃႈတၵ်းတေလႆႈႁပ်ႉၶၢမ်ႇဢဝ် ၽွၼ်းလီလူး။ ၸၢတ်ႈၼႆႉၸၢတ်ႈၼႃႈၵေႃႈ တေလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီ ၵေႃႈပွင်ႇဝႃႈ လႆႈယူႇယၢၼ်ၵႆတၢင်းတုၵ်ႉၶယၢပ်ႇၵိၼ်း ပၢၼ်ပဵၼ်ၵူၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ၼၼ်ႉၵေႃႈပိူဝ်ႈဝႃႈ ႁၼ်တၢင်းဢယေးယႂ်ႇ လွင်ႈသၢင်ႈၵုသူဝ်ႇၽွၼ်းလီ ၼႂ်းပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵုမ်းၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်ႇသေလႄႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်သေလႄႈ မိူဝ်ႈၼႆႉၵေႃႈ တေႃႉငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း၊ မိူဝ်ႈၼႆႉၵေႃႈ လႆႈသိုဝ်ႉသႅင်သိုဝ်ႉၶမ်း၊ မိူဝ်ႈၼႆႉၵေႃႈ လႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ် မေႃၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼွင်ႇတႃႇမႆႈၸႂ်ၸွမ်း ပီႈၼွင်ႉတႆးႁဝ်းၶႃႈၼၼ်ႉၵေႃႈ မွင်ၵေႃႉလႆႈမႃးယဝ်ႉၵေႃႈ မေႃၶိုင်ပွင် ၸႃႉၸိူဝ်းၼႆႉၼေႃႈ။ ၼင်ႇပၢတ်ႈၼိုင်ႈၵေႃႈ ၽႄပဵၼ် ပုၼ်ႈတႃႇႁဝ်းတေလႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇႁဝ်း။ ႁဝ်းဢမ်ႇယၢမ်ႈလႆႈႁၼ်ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ႁဝ်းၵေႃႈလူဝ်ႇမေႃဢဝ်ပုၼ်ႈၼိုင်ႈဢိတ်းလဵဝ်ၵေႃႈလႆႈ ဢဝ်ၸေႇတၼႃႇႁဝ်းပဵၼ်လႆႈ ႁႅၼ်းၶဝ်ႈသွမ်းၽၵ်းသွမ်း လူႇၵၢပ်ႈဢၢပ်ႈပၼ်ပူႇပၼ်ၼၢႆး ပၼ်ပေႃႈပၼ်မႄႈ တီႈပိူၼ်ႈလႆႈလူႉႁၢႆတၢႆၵႂႃႇပႅတ်ႈႁဝ်းၼႄႇ ၸႃႉၸိူဝ်းၼႆႉ။ ပေႃႈမႄႈႁဝ်းတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈယူႇၼႄႇ ပိူၼ်ႈၶႂ်ႈလႆႈၶူဝ်းလဵင်းၼႄႇ ပိူၼ်ႈၶႂ်ႈၵိၼ်ၶႂ်ႈယမ်ႉ ၶႂ်ႈလႆႈငိုၼ်းၶမ်း တႃႇတီႈတေၸႂ်ႉၸၢႆႇႁႃလဵင်ႉတွင်ႉ ပဵၼ်ဝၼ်းပဵၼ်ဝူင်ႈပဵၼ်လိူၼ်ၵႂႃႇၼႄႇ။ ၼႆႉၶႃႈယဝ်ႉ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ၽြႃးၼႂ်းႁိူၼ်းႁဝ်း ယႃႇပေလႆႈလိုမ်းလႃးလႃး။ ပေႃႈမႄႈႁဝ်းပဵၼ်ၵူၼ်းၽၢၼ် ပဵၼ်ၵူၼ်းႁၢင်ႈၸႃႉ မၼ်းၵေႃႈဢမ်ႇၸႂ်ႈၽႂ်လႃႈ ပဵၼ်ပေႃႈႁဝ်းမႄႈႁဝ်းၼႆႉ ယႃႇပေလီဝႆႈလီၸင်းလီၸၢၼ်းတေႃႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽၢႆႇၽူဝ်ၽၢႆႇမေး ႁဝ်းၵေႃႈလူဝ်ႇလွမ်လုမ်းလႃးတင်းသွင်ၽၢႆႇ ၼႃႈႁိူၼ်းႁဝ်းၸွင်ႇတေယူႇၸွမ်းၵၼ်လႆႈ။ လုမ်းလႃးၽၢႆႇလဵဝ်ၽၢႆႇၼိုင်ႈၵေႃႈ ပွႆႇၼင်ႇမူၼင်ႇမႃ ဢိူၵ်ႇၶီႈဢိူၵ်ႇယဵဝ်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၼၼ်ႉၼေႃႈ။ ၼၼ်ႉ ပေႃးၸိူင်ႉၼင်ႇၼၼ်ၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ၵုသူဝ်ႇၽွၼ်းလီ ဢမ်ႇၸႂ်ႈလႆႈဝႃႈ ယူႇတီႈၵျွင်းမဵဝ်းလဵဝ်၊ ယူႇတီႈတႄႇဢဝ်တူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း။ မွင်ၵေႃႉဢမ်ႇပွင်ႇၸႂ် ၵႂႃႇၵၢၼ်ၵႂႃႇၵျွင်း ၵႂႃႇထူၼ်ႈ လူႇထူၼ်ႈ ၵူၺ်းၼႃႇ ၼႂ်းႁိူၼ်း ပၼ်ႁႂ်ႈဢိုပ်းၶဝ်ႈဢိုပ်းၼမ်ႉၶႃႈ၊ ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပေႃးၸိူင်ႉၼင်ႇၼၼ် ၵႂႃႇၵၢၼ်ၵႂႃႇၵျွင်းၵေႃႈ ပဵၼ်ပုၼ်ႈၽွၼ်းလီ ၼင်ႇႁိုဝ်တေလႆႈသၢင်ႈပႃႇရမီႇ ၵမ်ႉထွၵ်ႈသႃႇသၼႃႇပႃး ၼင်ႇႁိုဝ်သႃႇသၼႃႇတေႁိူဝ်ႈႁိူင်းသႂ်ၵႂႃႇၼႃႈ ပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၵႂႃႇတၢင်းၼႃႈ မၼ်းၵေႃႈပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ လႆႈမႃးယဝ်ႉ တေႃႇလူႇပႅတ်ႈတင်းသဵင်ႈ ပေႃးဢမ်ႇၵိၼ်ၸႂ်ႉဢမ်ႇၸၢႆႇႁၢင်ႈႁႄမဵဝ်း ယၢမ်ႈဢိုပ်းၵေႃႈ ပွႆႇဢိုပ်းၼင်ႇၼၼ်၊ ႁိူၼ်းႁူဝ်ႈၵေႃႈ ပွႆႇႁႂ်ႈႁူဝ်ႈ၊ ႁိူၼ်းတၢၼ်ႇလီမေးၵေႃႈ ဢမ်ႇမေး၊ ၽူဝ်မေး ဢမ်ႇလႆႈၵိၼ်လႆႈၼုင်ႈ ဢမ်ႇလႆႈၵိၼ်လႆႈယမ်ႉ၊ ၼၼ်ႉမၼ်းၵေႃႈ ဢမ်ႇပဵၼ်ၵုသူဝ်ႇ။ ပွင်ႇဝႃႈ လႆႈမႃးပၢၵ်ႇၵေႃႈ လူႇတၢင်းပၢၵ်ႇ၊ လႆႈမႃးႁဵင်ၵေႃႈ လူႇတၢင်းႁဵင်၊ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလႆႈမႃးႁဵင် ႁဝ်းတေလူႇၵၢပ်ႈဢၢပ်ႈ ၶၼ်သွင်ၶၼ် ၸွႆႉသွင်ၸွႆႉ၊ ႁဝ်းတၢင်းမီးငိုၼ်း တႃႇတီႈတေလိူဝ်ၸႂ်ႉၸၢႆႇ ႁႂ်ႈလုၵ်ႈလၢင်းလႆႈၵိၼ်ၶဝ်ႈမုၼ်းၼမ်ႉၼူမ်း ႁႂ်ႈမေးလႆႈႁဵတ်းႁၢင်ႈႁဵတ်းၽၢင် လႆႈၼုင်ႈၶူဝ်းၼုင်ႈလဵင်း လႆႈႁဵတ်းႁိူၼ်းႁဵတ်းယေး မီးပီႈၸေးယူႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈထီႉသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး၊ ပုၼ်ႈထီႉသၢမ်ၵေႃႈ ႁူႉၸၵ်းႁွမ်သိမ်းၵဵပ်းဝႆႉ ဢယွႆႇၵူၼ်းမိူဝ်းၼႃႈ ဢယွႆႇႁဝ်းၼမ်ၶိုၼ်ႈ ဢဵၼ်ႁႅင်းႁဝ်းယုပ်ႈယွမ်း ႁဝ်းတၢၼ်ႇလီလႆႈ ဢမ်ႇတၢၼ်ႇလီလႆႈ တုၵ်းယွၼ်းလုၵ်ႈလၢင်းလုၵ်ႈလၢၼ်ၼႄႇ၊ တၢၼ်ႇလီလႆႈဢဝ်ငိုၼ်းၶမ်း တီႈႁဝ်းႁွမ်သိမ်းဝႆႉ မႃးၸႂ်ႉမႃးၸၢႆႇ တၢၼ်ႇတၢၼ်ႇယႂ်ႇယႂ်ႇၼႄႇ။ တၢၼ်ႇတီႈတေဢဝ်မႃးၶႂၢၵ်ႈ ႁႂ်ႈမၼ်းပဵၼ်တၢင်းမၢၵ်ႈမီး ဢမ်ႇလီလႆႈၸႂ်ႉဢဵၼ်ၸႂ်ႉႁႅင်းၼႄႇ။ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပုၼ်ႈထီႉသၢမ်ၵေႃႈ ႁွမ်သိမ်းပဵၼ်ငိုၼ်းၼႄႇ ပဵၼ်ၶမ်းၼႄႇ ပဵၼ်တီႈလိၼ်တီႈႁိူၼ်းတီႈယေးၼႄႇ တီႈၵႃႈၶၼ်မၼ်း ယုပ်ႈယွမ်းၽႂ်း ၼႆၶႃႈယဝ်ႉၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း တေလႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ဢမ်ႇၸႂ်ႈလႆႈဝႃႈ လႆႈမႃးတၢၼ်ႇလႂ်ၵိၼ် ဝူၺ်ႇၸၢႆႇဝူၺ်ႇၸၢႆႇ ပႅတ်ႈတင်းသဵင်ႈၵေႃႈ ဢမ်ႇၸႂ်ႈ။ လႆႈမႃးယဝ်ႉ ဢမ်ႇၵိၼ် ဢမ်ႇၸႂ်ႉ ဢမ်ႇသိုပ်ႇၵုသူဝ်ႇၵဝ်ႇမႂ်ႇ ဢမ်ႇသိုပ်ႇၵုသူဝ်ႇၵဝ်ႇ ဢမ်ႇတေႃႇၵုသူဝ်ႇမႂ်ႇ။ လႆႈမႃးတၢၼ်ႇလႂ်ၵေႃႈ ႁွမ်သိမ်းသိူင်ႇဝႆႉတင်းသဵင်ႈ မၼ်းၵေႃႈဢမ်ႇၸႂ်ႈ ဢုၵ်ႉၸႃႇပိၵ်ႉၸေးငိုၼ်းၶမ်း မၼ်းၸႂ်ႉလႆႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ငိုၼ်းၶမ်း ၼင်ႇႁိုဝ်မၼ်းတေလႅၵ်ႈလၢႆႈပဵၼ်ၵုသူဝ်ႇၽွၼ်းလီၵေႃႈ ၼၼ်ႉၼေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇလႄႈ ႁူႉၸၵ်းလဵင်ႉလူလွမ်လုမ်းလႃး ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမုၼ်ၼႄႇ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ပုၼ်ႈၼိုင်ႈၵေႃႈ လူဝ်ႇမေႃၽႄၵဵပ်းဝႆႉၼႄႇ။ ၼၼ်ႉ ၵမ်းၼၼ်ႉၵေႃႈ တေပဵၼ်ၵုသူဝ်ႇၽွၼ်းလီယဝ်ႉလူး။ ႁဝ်းၵေႃႈ တေလႆႈၸႂ်ႉ တေလႆႈၸၢမ်ႇ တေလႆႈႁပ်ႉၶၢမ်ႇ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈ။ ပီၼႆႉႁဵတ်းဝႆႉ ထႃႈပီတၢင်းၼႃႈ တေလႆႈၸႂ်ႉၸၢမ်ႇ၊ ၸၢတ်ႈၼႆႉႁဵတ်းဝႆႉ ထႃႈၸၢတ်ႈတၢင်းၼႃႈ တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ ၵုသူဝ်ႇၽွၼ်းလီ တီႈလႆႈႁဵတ်းဢၢင်ႈသၢင်ႈပွင် ၼၼ်ႉၶႃႈယဝ်ႉ။ ၸူမ်းၸွမ်းၶႃႈ ဢၼုမေႃးတၼႃႇ သႃႇထုၸွမ်းၶႃႈၼေႃႈ။ ၸိူဝ်းၸႃႉမီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ၵုင်ႇၵုၼ်းမုၼ်ငဝ်း သြႃႇသမႃး မျႃႉထွၵ်ႈမျွၵ်ႈပၼ်ထႅင်ႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇၶိုၼ်ႈယႂ်ႇ မၢၵ်ႈမီးတူဝ်းတွၼ်းထႅင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇဝုၼ်ႇပုၼ်ႈၽွၼ်း တေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ပေႃးပဵၼ်တီႈၵၢၼ်တီႈၵျွင်းၼေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၶႃႈ။ ၶဝ်ႈၵႂႃႇပူႇၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉၸွမ်တွင်းၶႃႈ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈၼႃႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပူႇၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၢၵ်ႈတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈတီႈလဵဝ် ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉမိူင်းၽၢင် ပီႈၼွင်ႉတၢင်းၶျႆးပႃႇၵၢၼ် ပီႈၼွင်ႉဝဵင်းႁႅင် ပီႈၼွင်ႉမိူင်းပၢႆး ပီႈၼွင်ႉၶုၼ်ယူမ်း ပီႈၼွင်ႉမႄႈသလဵင်း ပီႈၼွင်ႉတၢင်းမျဝတီႇ ၸႃႉၸိူဝ်းၼႆႉၼေႃႈ ပီႈၼွင်ႉတၢင်းမႄႈသွတ်ႇၶႃႈ တီႈလႆႈတွင်ႈထၢမ်ၵၼ်မႃး။ ပေႃႈၸေးလေး ၶိူဝ်းတႆးႁဝ်း ပူႇႁဝ်း ၼၢႆးႁဝ်း လႆႈယိၼ်းဝႃႈ ပိူၼ်ႈႁွင်ႉဝႃႈ ပွႆးဢွၵ်ႇဝႃႇ ပိူၼ်ႈႁွင်ႉဝႃႈ ပွႆးၵထိင်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ၸႂ်ႈယဝ်ႉၶႃႈ ပူႇႁဝ်း ၼၢႆးႁဝ်း ပိူၼ်ႈတေႁွင်ႉၵၼ်ဝႃႈ ပွႆး။ ပွႆးၼႆႉၵေႃႈ ပွင်ႇဝႃႈ ၵူၼ်းဢိပ်း ၵူၼ်းၵိုၼ်း ၵူၼ်းလိူင်ႇ ၵူၼ်းၼမ် ၼၼ်ႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ၵၢတ်ႇ ၵၢတ်ႇဢၼ်ဝႃႈၼၼ်ႉတႄႉ ပိူၼ်ႈတေပဵၼ်တီႈၵႃႉတီႈၶၢႆ တီႈလႅၵ်ႈလၢႆႈၶူဝ်းၵုၼ်ႇ တီႈပဵၼ်ၵႂႃႇသိုဝ်ႉၶွင်ၵိၼ် ၶွင်ယမ်ႉ ၶွင်ၼုင်ႈ ၶွင်ဝႆ ၼၼ်ႉပိူၼ်ႈႁွင်ႉဝႃႈၵၢတ်ႇ။ လွင်ႈဝႃႈပွႆး ပွႆးလွင်းသွမ်းတေႃႇ ပွႆးသွမ်းတေႃႇလူင် ပွႆးလႃႈဝီးတဵင်ႈ ပွႆးဢၼ်ဝႃႈၼၼ်ႉ ပဵၼ်ၵၢၼ်လီၵွင်းမူႉၵုသူဝ်ႇ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈႁွင်ႉဝႃႈငၢၼ်း ငၢၼ်းၼၼ်ႉ ပိူၼ်ႈႁွင်ႉဝႃႈ မၼ်းပဵၼ်ၵႂၢမ်းထႆး။ ပေႃးႁွင်ႉဝႃႈငၢၼ်း ငၢၼ်းဢွၵ်ႇဝႃႇ ငၢၼ်းၵထိင်ႇ ၸႃႉၸိူဝ်းၼႆႉ ပိူၼ်ႈႁွင်ႉ ၵႂၢမ်းတႆးႁဝ်း ပိူၼ်ႈတေလႆႈႁွင်ႉဝႃႈ ပွႆးဢွၵ်ႇဝႃႇ ပွႆးသၢင်ႇလွင်း ပွႆးၵၼ်ႇတေႃး လိူၼ် 11 ပွႆးလိူၼ် 5 ၶိူဝ်းတႆးႁဝ်းႁွင်ႉဝႃႈပွႆး။ ပွႆးၼႆႉၵေႃႈ ပွင်ႇဝႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပေႃႈမႄႈလုၵ်ႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေ ဝၢၼ်ႈတႂ်ႈဝၢၼ်ႈၼိူဝ် ဢူဝ်ႈ ပိူၼ်ႈမႃးၸူႉတုမ်ပွင်လေႃးၵၼ် လေႃႇမူၼ်ႈတူၼ်ႈၸႂ် မူၼ်ႈပျေႃႇၵၼ် ႁႂ်ႈၵွင်ႈႁႂ်ႈမွင်း လႆႈမူၼ်ႈလႆႈပျေႃႇ လႆႈပွင်လေႃးၵၢၼ်လီ ၵွင်းမူႉၵုသူဝ်ႇၵၼ် ၼၼ်ႉပိူၼ်ႈႁွင်ႉဝႃႈပွႆး။ ပိူၼ်ႈႁွင်ႉဝႃႈငၢၼ်းဢွၵ်ႇဝႃႇ ပိူၼ်ႈႁွင်ႉဝႃႈပွႆးဢွၵ်ႇဝႃႇ ပဵၼ်ၼင်ႇၼႆၶႃႈ။ သပ်းလႅင်းပဵၼ်ၼင်ႇၼႆ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဝႃႈငၢၼ်းဢွၵ်ႇဝႃႇ ၵေႃႈပွင်ႇဝႃႈ မၼ်းပဵၼ်ၵႂၢမ်းထႆး မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ တီႈလႆႈတွင်ႈထၢမ်မႃး သပ်းလႅင်းၼႄပၼ်ဝႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ မွင်တီႈမွင်တၢင်း ၸိူင်ႉၼင်ႇႁိုဝ်ပိူၼ်ႈဝႃႈ ႁေႇၶူဝ်းလူႇ ႁေႇၼႆႉ မၼ်းဢမ်ႇၸႂ်ႈၵႂၢမ်းတႆး ပီႈၼွင်ႉႁဝ်းၶႃႈ။ ၵႂၢမ်းတႆးပိူၼ်ႈႁွင်ႉဝႃႈ လဵပ်ႈၶူဝ်းလူႇ လဵပ်ႈၶူဝ်းလူႇ သၢင်ႇလွင်းဝၼ်း လဵပ်ႈၶူဝ်းလူႇ လဵပ်ႈသွမ်းတေႃႇ ၵေႃႈပွင်ႇဝႃႈ ပိူၼ်ႈဢဝ်ပၼ်ႇမူၼ်းယူႇၼႂ်းဝၢၼ်ႈၼႄႇ ပိူၼ်ႈဢဝ်ပၼ်ႇလဵပ်ႈၵွင်းမူးၼႄႇ ဢဝ်ပၼ်ႇလဵပ်ႈၵျွင်းထမ်ႇမယုင်ႇၼႄႇ ဝိႁႃရထမ်ႇမယုင်ႇၼႄႇ ၼၼ်ႉၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈလဵပ်ႈ။ မိူၼ်ၼင်ႇလုၵ်ႈလၢင်းလုၵ်ႈလၢၼ်ၼႄႇ ၶႂ်ႈၵႂႃႇလႄႇပွႆး ၶႂ်ႈလႆႈငိုၼ်းၶမ်း ပေႃႈမႄႈဢမ်ႇပၼ်ၵႂႃႇ ပေႃႈမႄႈဢမ်ႇပႆႇပၼ်ငိုၼ်း လုၵ်ႈႁဝ်းပၼ်ႇၵႂႃႇပၼ်ႇမႃး လဵပ်ႈၵႂႃႇလဵပ်ႈမႃးၼၼ်ႉ မၼ်းၶႂ်ႈၵႂႃႇၼႃႇဝႃႈ ၵူၼ်းလူင်ၵေႃႈဢမ်ႇပႆႇပၼ်ၵႂႃႇ ဢမ်ႇပႆႇပၼ်ငိုၼ်း ဢမ်ႇပႆႇပၼ်ၵႂႃႇၼႃႇ လဵပ်ႈၵႂႃႇလဵပ်ႈမႃးယူႇၼႆႉၼႃႇ။ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈလဵပ်ႈ လဵပ်ႈၶူဝ်းလူႇ လဵပ်ႈသွမ်းတေႃႇ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈႁေႇ ႁေႇၼၼ်ႉ မၼ်းပဵၼ်ၵႂၢမ်းထႆး ၼၼ်ႉၶႃႈယဝ်ႉ။ ဢၼ်ၼႆႉ ယွၼ်းသပ်းလႅင်းၼႄပၼ်ၼင်ႇၼႆ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသႄႉ ဢမ်ႇလႆႈၼႄၶႃႈ။ ၼင်ႇႁိုဝ်ႁဝ်းတေလႆႈမူၼ်ႉမႄးသေလႄႈ ၵႂၢမ်းတႆးႁဝ်း ႁႂ်ႈမၼ်းပဵၼ်တႆးၸႅတ်ႈၸႅတ်ႈ တႆးၸႅတ်ႈ တႆးၸၢင်ႈ တႆးလႅင်းပၢင်ႇ ၼင်ႇႁိုဝ်ပိူၼ်ႈတေဢမ်ႇဢထၢင်ႇလဵၵ်ႉတေႃႇ တၢင်းပဵၼ်ယူႇၶွင်ၶိူဝ်းတႆးႁဝ်း။ သပ်းလႅင်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇပူႇၸေႃႇ တဵၼ်းၼၢင်းၽိူၵ်ႇႁၢင်ၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃးတွၼ်း ဝဵင်းဝၢႆး ယူႇၼႃႈတပ်ႉသိုၵ်း ตชด. တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်းၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 4 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 မႂ်ႇၶိုၼ်ႈ 2 ၶမ်ႈ ယဝ်ႉၵေႃႈ လိူၼ် 11 တေၵႂႃႇမူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 17 တေပဵၼ်လိူၼ် 11 မႂ်ႇၶိုၼ်ႈ 15 ၶမ်ႈ လိူၼ် 11 မူၼ်းဢွၵ်ႇဝႃႇ ၼႂ်းပီသႃႇသၼႃႇ 2567 ဝႃႇၼႆႉ။ ပေႃးသွၵ်ႉၵျႃႇ ဝၼ်းသုၵ်း ထီႉ 18 ၵေႃႈ တေပဵၼ်ဝၼ်းၽြႃးလူင်းမိူင်း။ ဝၼ်းၼၼ်ႉ ၸဝ်ႈသင်ႇၶႃႇရႁၢၼ်း သြႃႇတေႃႇၸဝ်ႈ ၸဝ်ႈသင်ႇၶႃႇသႃႇမၼေႇၵေႃႈ တေဢွၵ်ႇမႃးတုင်းသွမ်း တေပဵၼ်တူဝ်တၢင်တူဝ်တႅၼ်း ပုတ်ႉထၵေႃးတမၽြႃး တီႈၸဝ်ႈႁဝ်းၶႃႈၼၼ်ႉ လႆႈၵႂႃႇၶိုၼ်ႈမိူဝ်းယူႇမိူင်းၼိပ်ႉပၢၼ်ႇသဝၼ် မိူဝ်းလူးလွမ်လုမ်းလႃး ၽူႈပဵၼ်မႄႈၸဝ်ႈၵျေးၸူး ၵွပ်ႈပိူဝ်ႈဝႃႈ ၽူႈပဵၼ်မၢၼ်ႇတႃႇ ၽူႈပဵၼ်မႃႇတႃႇၶွင်ၽူႈပဵၼ်မႄႈ လႆႈၵိူတ်ႇ ၽြႃးပဵၼ်ၸဝ်ႈဢွၵ်ႇမႃးယဝ်ႉ လႆႈ 7 ဝၼ်း 1 ဝူင်ႈ ၽူႈပဵၼ်မႄႈ လႆႈလူႉႁၢႆတၢႆပႅတ်ႈ။ ပုတ်ႉထၵေႃးတမၽြႃး ဢမ်ႇလႆႈလူလွမ်လုမ်းလႃး ဢမ်ႇလႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵျေးၸူး ၽူႈပဵၼ်မႃႇတႃႇၼႆလႄႈ ႁဵတ်းႁႂ်ႈၼႂ်းဝႃႇ 3 လိူၼ် ၸဝ်ႈႁဝ်းၶႃႈၵေႃႈ လႆႈၵႂႃႇမိူဝ်းလူလွမ်လုမ်းလႃး ၽူႈပဵၼ်မၢၼ်ႇတႃႇ ၽူႈပဵၼ်မႃႇတႃႇ ၽူႈပဵၼ်မႄႈ ယဝ်ႉၵေႃႈ ထိုင်ၽွင်းယၢမ်းဢွၵ်ႇဝႃႇ ၼႂ်းလိူၼ် 11 လွင်ႈ 1 ၶမ်ႈ ၵူႈပီပီ ပဵၼ်ၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၵူၼ်းၼႂ်းၶူင်းၵၢင်ၵမ်ႇၽႃႇ လေႃးၵ လေႃးၵုတ်ႉတရ လေႃးၵီႇယ တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ သင်ႇၶႃႇရႁၢၼ်း သြႃႇသမႃး တေပဵၼ်ၸူႉတုမ်ပွင်းလေႃးၵၼ်သေ ၵႂႃႇဢဝ်တီႈသုင်လူင်းမႃးတီႈတႅမ်ႇ ပႆလူင်းမႃးၸွမ်းၶူဝ်လႆ ဢမ်ႇဝႃႈတီႈလႂ်ၵေႃႈယဝ်ႉ တီႈၵၢၼ်တီႈၵျွင်း ၸိူဝ်းၸမ်မီးၶူဝ်လႆ ပိူၼ်ႈၵေႃႈတေပႆပဵၼ်တႅဝ်း မႃးတုင်းသွမ်း ၼႂ်းၵႄႈၵိဝ်ႇၵၢင်ဝၢၼ်ႈ ၼႂ်းၵၢၼ်ၼႂ်းၵျွင်းၼႆႉ ၸႃႉၸိူဝ်းၼႆႉ ၽြႃးလူင်းမိူင်းတုင်းသွမ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 18 ၼၼ်ႉၶႃႈ။ ၵူၺ်းၼႃႇ တၢင်းမႄႈႁွင်ႈသွၼ်ၼႆႉတႄႉ ပိူၼ်ႈတေပႆတေဢဝ် ၸေႇတီႇထၢတ်ႈမျၢတ်ႈ လွႆၵွင်းမူး လူင်းမႃး ပဵၼ်ၼင်ႇၼႆၶႃႈ။ ပေႃးတၢင်းမႄႈႁွင်ႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၸိူဝ်းၸႃႉတႆးတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈၵေႃႈယဝ်ႉ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ လိူၼ် 11 လႄႉၵၼ်ငိူင်ႉဝႄႈ သွင်လုၵ်ႈဝၼ်းၼႆႉၶႃႈ။ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ ၽႂ်လႂ်လႃႈလီႁဵတ်းၵႂႃႇ ၵမ်းလိုၼ်းသုတ်းၵေႃႈ တေလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ ပၢႆပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်းၼမ်ႉမေႃႈ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ၼႂ်းဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉ လီငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ၶိုၼ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 14 ပႃး ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းၽုၺ်ႇသႅင်ၶႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈ ၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ် မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉလီၼႃႇမိူဝ်ႈၼႆႉ။ ယုၵ်ႉၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ လွင်ႈၼႆႉလႆႈလီၶႃႈ။ လွင်ႈၽုၵ်ႇသွမ်ႈၶႃႈလူး ဢူဝ်ႈ မိူဝ်ႈၼႆႉတႄႉ ဢဝ်လုၵ်ႈဢဝ်ႁူၺ်ႈ လႆႈလီၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇပႃး ပဵၼ်ဝၼ်းမႁႃႇသလေႃးၵ လွၼ်ပုၵ်ႇယူႇႁိမ်းၵွင်လူဝ် ပဵၼ်ပုၼ်ႈ လွၼ်ပုၵ်ႇယူႇႁိမ်းၵွင်ၽိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ ပဵၼ်ဝၼ်းၸူမ်ၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈလဵင်ႉၸဝ်ႈတီႈၸဝ်ႈတၢင်းပႃး ၸိူဝ်းၸႃႉလႆႈသိုဝ်ႉလူတ်ႉလႃးၵႃးၶီႇ လႆႈသိုဝ်ႉသႅင်သိုဝ်ႉၶမ်း သိုဝ်ႉဢုတ်ႉၸႃႇပိတ်ႉၸေးပႃး မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇ ပဵၼ်ဢၼ်ၸူမ်းသိူဝ်းၸွမ်း ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၵႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸူဝ်ႈၶုၼ်သိၵျႃး မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၶႃႈၼေႃႈ။ တီႈမိူင်းငၢႆး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိုၼ်ၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽူႈယူႇ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉ မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းဝၼ်းသွၵ်ႉၵျႃႇၼႆႉ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇသိုဝ်ႉဝၼ်းႁၢင်ႈလီ ပေႃးၸႂ်လႄႈ မိူဝ်ႈပုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ။ တေဢွၵ်ႇတႃႈပႆတၢင်းၵႆ ၶၢႆႉတီႈယူႇတီႈၵိၼ်လႆႈဝၼ်းလႂ် ၵမ်းတေမႃးသိုပ်ႇၽတ်းႁေႃးသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈ။ ယွၼ်းလေႃးမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၸၢႆးသၢႆလႅင်း ထႅင်ႈၼိုင်ႈပုၵ်ႈၶႃႈ။ ႁူဝ်ၸႂ်ၸၢႆးတႃႇၼၢင်းၵေႃႉလဵဝ်ၶႃႈ။ မၢႆၽူင်းၶႃႈႁဝ်း ပေႃးၸႂ်လီ ပၢၼ်ၵဝ်ႇၶႃႈ 062 649 9249။ ၼွင်ႉႁၵ်ႉၵူၺ်း ယႃႇယွႆႈၼမ်ႉတႃ၊ ယႃႇထၢင်ႇဝႃႈ ၸၢႆးႁဝ်းၸင်းသူ။ ၵွပ်ႈပဵၼ်ၼၼ် ၸၢႆးၵႂႃႇမီးဝႆႉၵႆ၊ ဢမ်ႇလိူဝ်လႆႈ ၸၢႆးတေၽၢတ်ႇယၢၼ်။ ၼွင်ႉႁၵ်ႉၵူၺ်း ယႃႇလိုမ်းၸၢႆးၼႃႈ၊ ႁွတ်ႈထိုင်တၢင်းလႂ် ၸၢႆးႁၵ်ႉသူ၊ ႁူဝ်ၸႂ်ၸၢႆးတႃႇၼၢင်းၵေႃႉလဵဝ်၊ ယုမ်ႇၸႂ်ပီႈၸၢႆး ၼွင်ႉယႃႇငဝ်။ တေၽၢတ်ႇၵႆ ပႆမႃးၵိၼ်ၸႂ်၊ ဢမ်ႇတွၼ်ႈၺႃးၵေႃႈ ပီႈပေႃးငဝ်။ ပဵၼ်ၸိူင်ႉႁိုဝ်ၵေႃႈ ပီႈတေၵႂႃႇ၊ ႁူဝ်ၸႂ်ဝၢႆးယဝ်ႉ မိူဝ်ႈၽၢတ်ႇၵၼ်။ ၼႂ်းႁူဝ်ၸႂ် ပဵၼ်ၽႂ်ၵွပ်ႈသူ၊ ႁၼ်ၼွင်ႉၼၢင်း သမ်ႉၼမ်ႉတႃလႆ၊ ၵၢင်ၸႂ်ၸၢႆးၵေႃႈ ဢမ်ႇၶႂ်ႈၵူဝ်၊ ႁူဝ်ၸႂ်ဝၢႆးယဝ်ႉ မိူဝ်ႈၽၢတ်ႇၵၼ်။ တေၽၢတ်ႇၵႆ ပႆမႃးၵိၼ်ၸႂ်၊ ဢမ်ႇတွၼ်ႈၺႃးၵေႃႈ ပီႈပေႃးငဝ်။ ပဵၼ်ၸိူင်ႉႁိုဝ်ၵေႃႈ ပီႈတေၵႂႃႇ၊ ႁူဝ်ၸႂ်ဝၢႆးယဝ်ႉ မိူဝ်ႈၽၢတ်ႇၵၼ်။ ၼႂ်းႁူဝ်ၸႂ် ပဵၼ်ၽႂ်ၵွပ်ႈသူ၊ ႁၼ်ၼွင်ႉၼၢင်း သမ်ႉၼမ်ႉတႃလႆ၊ ၵၢင်ၸႂ်ၸၢႆးၵေႃႈ ဢမ်ႇၶႂ်ႈၵူဝ်၊ ႁူဝ်ၸႂ်ဝၢႆးယဝ်ႉ မိူဝ်ႈၽၢတ်ႇၵၼ်။ ၼွင်ႉႁၵ်ႉၵူၺ်း ယႃႇယွႆႈၼမ်ႉတႃ၊ ယႃႇထၢင်ႇဝႃႈ ၸၢႆးႁဝ်းၸင်းသူ။ ၵွပ်ႈပဵၼ်ၼၼ် ၸၢႆးၵႂႃႇမီးဝႆႉၵႆ၊ ဢမ်ႇလိူဝ်လႆႈ ၸၢႆးတေၽၢတ်ႇယၢၼ်။ ၼွင်ႉႁၵ်ႉၵူၺ်း ယႃႇလိုမ်းၸၢႆးၼႃႈ။ ႁွတ်ႈထိုင်တၢင်းလႂ် ၸၢႆးႁၵ်ႉသူ ႁူဝ်ၸႂ်ၸၢႆးတႃႇၼၢင်းၵေႃႉလဵဝ်။ ယုမ်ႇၸႂ်ပီႈၸၢႆး ၼွင်ႉယႃႇငဝ်။ တေၽၢတ်ႇၵႆပႆမႃးၵိၼ်ၸႂ် ဢမ်ႇတွၼ်ႈၺႃးၵေႃႈ ပီႈပေႃးငဝ်။ ပဵၼ်ၸိူင်ႉႁိုဝ်ၵေႃႈ ပီႈတေၵူဝ် ႁူဝ်ၸႂ်ဝႃႈယဝ်ႉ မိူဝ်ႈၽၢတ်ႇၵၼ်။ ၼႂ်းႁူဝ်ၸႂ်ပဵၼ်ၽႆးၵႂၢပ်ႈသူ ႁၼ်ၼွင်ႉၼၢင်းသမ်ႉၼမ်ႉတႃလႆ။ ၵၢင်ၸႂ်ၸၢႆးၵေႃႈဢမ်ႇၶႂ်ႈၵူဝ် ႁူဝ်ၸႂ်ဝႃႈယဝ်ႉ မိူဝ်ႈၽၢတ်ႇၵၼ်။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  ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈၵၼ်တေႃႇတေႃႇၶႃႈၼေႃႈ။ သြႃႇသမႃးၸဝ်ႈႁဝ်းၶႃႈ တၢင်းၵဵင်းတုင် ပီႈၼွင်ႉႁဝ်းၶႃႈၼေႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶွပ်ႈၶုၼ်မုၼ်တၢင်ႇ ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈ ယႃႇပေလႆႈလီဝိူဝ်ႇလီၸင်းလီၸၢၼ်း ယႃႇပေပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈ လီဝိူဝ်ႇလီၸင်းတေႃႇ ၽႃႇသႃႇၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၸိူဝ်ႉၶိူဝ်းပူႇႁဝ်းၼၢႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းဢေႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၵိဝ်ႇပႃႇ ဝၢၼ်ႈလူင်ဝၢၼ်ႈလဵၼ်ႇၶႃႈဢေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် ၸူမ်းၸွမ်းယႂ်ႇယႂ်ႇၼမ်ၼမ် ပၢတ်ႈၼႆႉလႆႈၼမ်ဢိတ်းၼေႃႈ ပေႃႈၸေးလေး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁူၺ်ႈၶႆႉသၼ်ၵွင် မႃးပူႇၸေႃႇတီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင် ၼႃႈၽၢႆႇတၢင်းဢွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ပီၼႆႉပဵၼ်ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူႈဝၼ်းလိူၼ်လပ်းၵေႃႈ လႆႈတႆႈပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေသိုဝ်ႉလူတ်ႉလႃးၵႃးၶီႇဝႃႈ သီႁိူၼ်းသီယေးဝႃႈ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးဝႃႈ ၼင်ႇႁိုဝ်ၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇ ႁႂ်ႈမၼ်းပဵၼ်တဵမ်လူၺ်ႈငိုၼ်းၶမ်း ဢုၵ်ႉၸႃႇပိတ်ႉၸေးယူႇတႃႇသေႇၵေႃႈ ၶိူဝ်းတႆးႁဝ်းၶႃႈ ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၵမ်ႇထဝ်ႈ ဢမ်ႇဝႃႈသီလူတ်ႉလႃးၵႃးၶီႇ သီႁိူၼ်းသီယေးၵေႃႈယဝ်ႉ ထူင်ပႅၵ်ႉတိုၵ်းပႅၵ်ႉၵေႃႈယဝ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ယၢမ်းဝၼ်းသွၵ်ႉၵျႃႇၵေႃႈယဝ်ႉ ပိူၼ်ႈလႄႉၵၼ်ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၵမ်ႇထဝ်ႈ။ ၵူၺ်းၼႃႇ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ မိူၼ်ၼင်ႇပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ႁဝ်းၶႃႈတေၵႂႃႇၸႅတ်ႈၸေးလွင်ႈၼႃႈၵၢၼ်ဝႃႈ တေၵႂႃႇႁႃၵၢၼ်ဝႃႈ ဢႃႇၼႃႇဢမ်းၼၢတ်ႈႁဝ်းတေႁိူဝ်ႈႁိူင်းဝႃႈ ပိူၼ်ႈၵေႃႈတေၼုင်ႈၶူဝ်းလဵင်းၵၼ်ၼႆႉ သီၼမ်ႉထၢၼ်ႇၼမ်ႉသၵျႃးၼႆႉ ၸိူဝ်းၸႃႉပိူၼ်ႈၵျၢင်ႉလီၵမ်လီၵၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးၼင်ႇႁိုဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇၵိုၼ်းလႆႈ ပိူၼ်ႈၵေႃႈလႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၼႂ်းၵၢမ်ႇၸတႃႇဝႃႇသၼႃႇၵူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸွၵ်ႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸွၵ်ႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းသွၵ်ႉၵျႃႇၼၼ်ႉ တႃဝုၼ်ႇပုၼ်ႈၽွၼ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ်။ ၵူၺ်းၼႃႇဝႃႈ ဝၼ်းလႂ်ၵေႃႈယဝ်ႉ ၸိူဝ်းၸႃႉႁဝ်းၶႃႈ မွင်ၵေႃႉတေၵႂႃႇၽုၺ်ႇသႅင်ႇ တေၸႃႉၽုၺ်ႇသႅင်ႇ ၸႃႉၸိူဝ်းၼႆႉ တေဢွၵ်ႇၵႂႃႇၵႃႉၵႂႃႇၶၢႆ ၸႃႉၸိူဝ်းၼႆႉ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸႃႉၸိူဝ်းၼႆႉ ႁဝ်းတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၸႃႉၸိူဝ်းၼႆႉ ပေႃးႁူပ်ႉထူပ်းၺႃး ဝၼ်းၸၼေႇဝၼ်းသဝ်ၼႆႉ မိူၼ်ၼင်ႇဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေၵႂႃႇၵႃႉၶၢႆၼႄႇ ၵႂႃႇၽုၺ်ႇသႅင်ႇၼႄႇ ၵႂႃႇၵႃႉၵၢတ်ႇဝူင်ႈၵၢတ်ႇဝၼ်းၼႄႇ ၸႃႉၸိူဝ်းၼႆႉ ယႃႇပေၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ဢွၼ်တၢင်းတီႈတေဢွၵ်ႇႁိူၼ်းဢွၵ်ႇယေး ၵႂႃႇႁဵတ်းႁၢင်ႈႁဵတ်းၽၢင် ႁၢင်ႈၶိူင်ႈယဝ်ႉၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းၵႅင်ၸလမ်ယူႇၼႂ်းၸႂ်သေလႄႈ ၸွင်ႇၵႂႆႇၸႂ်ႉတိၼ် သႂ်ႇထူင်တိၼ် သွၵ်းတိၼ် ၶႅပ်းတိၼ် ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ႁဵတ်းၵႅင်ၸလမ်ယူႇၼႂ်းၸႂ် ဢမ်ႇလီ ပိတ်းမေႃႈ ပိတ်းဝၢၼ်ႈ ပိတ်းလုၵ်ႈ ပိတ်းမေး ၽၢင်မေႃႈ ၽၢင်ဝၢၼ်ႈ ၽၢင်ႁိူၼ်း ၽၢင်ယေး ၽၢင်ပိတ်း ၽၢင်ပိတ်းၸေး ဢမ်ႇၸႂ်ႈ ႁဵတ်းၵႅင်ၸလမ်ယူႇၼႂ်းၸႂ်ယဝ်ႉ ၸွင်ႇၵႂႆႇဢွၵ်ႇႁိူၼ်းၵႂႃႇ ပေႃးပဵၼ်ဝၼ်းၸၼေႇ ဝၼ်းသဝ် တေပဵၼ်ပုၼ်ႈၽွၼ်းလီ တၢင်းပဵၼ်ယူႇ ၼႂ်းပၢၼ်ၵူၼ်းႁဝ်းၶႃႈ ၸိူဝ်းၸႃႉႁဝ်းယူႇၼႂ်းလူၵ်ႈၶွင် လေႃးၵီႇယ ဢၼ်လႂ်လီ ဢၼ်လႂ်ၵျႃႉ ဝတ်ႉတသင်ႇသရႃႇ တႃႇႁဝ်းလီသေဢွၼ်တွၼ်းသေၵဝ်ႇ ႁဝ်းၵျၢင်ႉလီၵမ်လီ ယိူၼ်ႉလႆႈ ငိူင်ႉဝႄႈလႆႈ ၵျၢမ်ႇမႃးၶတ်းၸႂ်လႆႈ မၼ်းတေပဵၼ်ပုၼ်ႈၽွၼ်းလီ တေလႆႈယုၵ်ႉယွင်ႈယူႇ တၢင်းပဵၼ်ၵူၼ်းႁဝ်း ၵႂၢမ်းၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇဝၼ်းတႃႇမိူဝ်းၼႃႈ မၼ်းယူႇတီႈတူဝ်ႁဝ်း လူဝ်ႇမေႃသုတ်း ၶဝ်ႈႁႃ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸွၵ်ႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ မႃးတီႈသႅင်ႇၵႃႇၽီၸၢင်ႉထႆး ပုၵ်ႈၸွၵ်ႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ တွင်ႈထၢမ်တီႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ် မိူဝ်းပုၵ်ႈၸွၵ်ႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸွၵ်ႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇတီႈတေၵူဝ်းၵႂၢႆႇတႆႈ ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈ ဝၼ်းၸၼေႇ လိူၼ် 11 တေပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႃႇတီႈတေတႆႈဢွၵ်ႇဝႃႇ တႃႇတီႈတေတႆႈၽႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ တႃႇတီႈတေတႆႈဝၼ်းၽြႃးလူင်းမိူင်း ၼႂ်းဝဵင်းၶုၼ်ယူမ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸွၵ်ႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ လီႁဵတ်းဢီႈသင်လႆႈၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ် ထႅင်ႈပုၵ်ႈၼိုင်ႈၶႃႈ ၵီႈလိတ်ႈၵၼ်တင်း ၼႂ်းၶႅပ်းၵႂၢမ်းလဵဝ်ၵၼ် တင်းၸၢႆးသၢႆလႅင်းၼႆႉၶႃႈ။ ၵွပ်ႈသင်ၸၢႆးၶႂ်ႈပဵၼ်ပိုၼ်း မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၵွပ်ႈသင်လႃႇ ၸၢႆးဢိူၺ်း မႂ်းၶႂ်ႈပဵၼ်ပိူၼ်ႈ ၵႂႃႇၸွမ်းၸိူဝ်ႉၶိူဝ်းပိူၼ်ႈ။ ၸူမ်းတႄႉတႄႉၶႃႈ။ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်းၵျေးၸူးယႂ်ႇယႂ်ႇၼမ်ၼမ် တီႈလႆႈၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ဢမ်ႇလီဝႆႈလီၸင်းလီၸၢၼ်း တေႃႇပူႇႁဝ်းၼၢႆးႁဝ်း ပေႃႈမႄႈၸဝ်ႈၵျေးၸူးၼေႃႈ။ ဢမ်ႇလီပၢႆႈပႅတ်ႈၵႂႃႇပဵၼ်ပိူၼ်ႈ ပီႈၼွင်ႉႁဝ်းၶႃႈ ၼၢင်းယိင်းတႆးႁဝ်း ဢူဝ်ႈ ပိူၼ်ႈႁၢင်ႈလီ ပိူၼ်ႈလႅပ်ႈလဝ်ႈ ႁၢင်ႈလီတင်းတူဝ် ႁၢင်ႈလီတင်းၸႂ် ႁၢင်ႈလီတင်းပၢႆးဝူၼ်ႉ ပၢင်တင်းပၢႆးဝူၼ်ႉ တင်းႁဵတ်းႁၢင်ႈသၢင်ႈပွင် ပိင်ႇၺႃႇၺၢၼ်ႇ တင်းၶႅၼ်ႇလူင်ႉလႅၼ်ႇ။ ဢူဝ်ႈ မိူဝ်ႈလဵဝ် မီးၼၢင်းယိင်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈမိူၼ်ၵၢပ်ႈပၢၼ်ၵဝ်ႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁေႃၵႃးၵေႃႉလဵဝ်ၵေႃႈလႆႈ ၵႃႉၶၢႆၵေႃႉလဵဝ်ၵေႃႈလႆႈ ႁႃငိုၼ်းႁႃၶမ်းၵေႃႉလဵဝ်ၵေႃႈလႆႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉလႆႈႁၼ်ပိုၼ်း ၵေႃႉလႂ်တီႈမီးဢၵျၢင်ႉယွၵ်ႇ ဢၵျၢင်ႉလီ မၼ်းၵမ်းဢေႇၵူၺ်း မၼ်းဢမ်ႇၸႂ်ႈၵမ်ႈၼမ် ၵမ်ႈၼမ်ၼမ် ၶိူဝ်းတႆးႁဝ်း ၼၢင်းယိင်းႁဝ်း ပိူၼ်ႈႁၢင်ႈလီတင်းတူဝ် ႁၢင်ႈလီတင်းၸႂ် ႁၢင်ႈလီတင်းပၢႆးဝူၼ်ႉ တင်းပိင်ႇၺႃႇၺၢၼ်ႇ တင်းၶႅၼ်ႇလူင်ႉလႅၼ်ႇ ႁူႉၵႂၢမ်းပေႃႈၵႂၢမ်းမႄႈ မီးတၢင်းယဵၼ်ႇငႄႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၵႂႃႇပဵၼ်ပိူၼ်ႈ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ။ ၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမီးပႃႇမႃႇလီ ယူႇတီႈတၢင်းၽႄသီႇ ၸုမ်ႈႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလီဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်ႈ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႈ ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 5 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး လိူၼ် 11 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး ပဵၼ်ဝၼ်းပိၼ်ႈဝၼ်းပၢင်း လွင်ႈတႄႇၼႃႈႁိူၼ်း ပဵၼ်ယူႇၼႂ်းဝႃႇသၢမ်လိူၼ်ပႃး ဢမ်ႇလီၵျိူဝ်းၸႃးႁဵတ်းလႃးလႃး တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉၵႅတ်ႇၼမ်ႉၶဝ်ႈၼႃး တေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ပၢႆဢမ်ႇပေႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ ဢမ်ႇလီႁဵတ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ လီငိူင်ႉဝႄႈၸႃႉၸိူဝ်းၼႆႉၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ မႃးပုၵ်ႉၸေႃႇတီႈလၢင်းၶိူဝ်းၼႆႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းၶႄႇ မိူင်းတႆး ပုၵ်ႉၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ဢွၵ်ႇၵႂႃႇၵႃႉမိူင်းၵႆ လႆႈလီၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႈၽေးၵဵၼ်ႇယႃႉ တဝ်ႈၵဝ်း တေႃႇတၢင်းတေၸႃႉႁဵတ်းႁၢင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ သူးတွင်းတိူင်ႇယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ ယဝ်ႉၵေႃႈ ယုၵ်ႉၶိတ်ႉ တူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၽုၵ်ႇသွမ်းဢဝ်ယွတ်ႈဢဝ်ဝႂ် လႆႈလီၶႃႈ။ ပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ တေၸႃႉသိုဝ်ႉသတ်းမႃးလဵင်ႉ လႆႈလီၼႃႇၶႃႈၼေႃႈ။ ငိူင်ႉဝႄႈၵႆႇမဵဝ်းလဵဝ်ၶႃႈ။ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈ ၶႅမ်ႉလီၼႃႇ။ ၶိင်ႇၼႃႇလီႇၵွင်းမွင်းယၢမ်း မျၢတ်ႈပေႉလုၵ်ႈဝၼ်း 12 မူင်းၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမူင်းၶႂၢႆး ၶိင်ႇၼၼ်ႉလႆႈလီၼႃႇၶႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ၸူမ်းႁပ်ႉတွၼ်ႈငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းၵိူတ်ႇၶွင်ၽူဝ်ၶွင်မေး လုၵ်ႈလၢင်းလုၵ်ႈလၢၼ်ႁဝ်းဝႃႈ တႆႈလွင်ႈတၢင်းမၢၵ်ႈမီးၸီးပွႆးယေး မိူဝ်ႈၽုၵ်ႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈမိူင်းထႆး ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်းတိူင်း ဢထိထၢၼ်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႃယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃးၵေႃႈ လႆႈၸဵဝ်းဢွင်ႇသႅင် ၽႂ်တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵၢမ်ႇၸႃႇတႃႇဝႃႇသၼႃႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃး တေလႆႈဢွင်ႇ တေလႆႈထွင်ႇပိူင်းပၼ်ၼၼ်ႉၵေႃႈ ၶႅၼ်းတေႃႈႁႂ်ႈလႆႈၸဝ်ႈၸၢမ်ႇႁပ်ႉၶၢမ်ႇ ၸဵမ်ဢၼ်ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႇၼႃႇမေႃယုမ်ႉ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။